လွင်ႈတူၺ်းထိုင်ႁူၵ်းၽၢႆႇ။ ၼႂ်းဢရိယဝိၼႆး မီးၵၢၼ်ၼွပ်ႉၼွမ်းတေႃႇၼႃႈတင်းႁူၵ်းၽၢႆႇ ၼင်ႇႁိုဝ်ၽွင်ႈၸဝ်ႈၶႃႈ။ ၶႅၼ်းတေႃႈ ၽြႃးပဵၼ်ၸဝ်ႈ ၸီႉၼႄထမ်း ဢၼ်ပဵၼ်ၵၢၼ်ၼွပ်ႉၼွမ်းတေႃႇၼႃႈတင်းႁူၵ်းၽၢႆႇသေၵမ်းၶႃႈ။ လုၵ်ႈၸၢႆးၶွင်ၶႁပတိ တွင်ႈထၢမ်ၽြႃးပဵၼ်ၸဝ်ႈၼင်ႇၼႆ လႄႈ ၽြႃးပဵၼ်ၸဝ်ႈ ၸင်ႇလၢတ်ႈၼႄဝႃႈ ၶႁပတိပုတ်ႉ ပိူဝ်ႈႁူႉဝႃႈ ၼႃႈတင်းႁူၵ်းၽၢႆႇၼၼ်ႉမီးယူႇ။ ၼိုင်ႈ ပိူဝ်ႈႁူႉဝႃႈ မႃႇတႃႇပိတႃႇၼၼ်ႉပဵၼ် ပုရတ်ႉထိမႃႇ ပဵၼ်ၽၢႆႇတၢင်းၼႃႈ။ သွင် ပိူဝ်ႈႁူႉဝႃႈ သြႃႇသမႃးၼၼ်ႉပဵၼ် ထၵ်ႉၶိၼႃႇ ပဵၼ်ၽၢႆႇတၢင်းၶႂႃ။ သၢမ် ပိူဝ်ႈႁူႉဝႃႈ လုၵ်ႈမေးၼၼ်ႉပဵၼ် ပတ်ႉသိမႃႇ ပဵၼ်ၽၢႆႇတၢင်းလင်။ သီႇ ပိူဝ်ႈႁူႉဝႃႈ မိတ်ႉသႁႃႇယ ဢူၺ်းၵေႃႉၼၼ်ႉပဵၼ် ဢုတ်ႉတရႃႇ ပဵၼ်ၽၢႆႇတၢင်းသၢႆႉ။ ႁႃႈ ပိူဝ်ႈႁူႉဝႃႈ လုၵ်ႈလဵင်ႉၼၼ်ႉပဵၼ် ႁေႇတထိမႃႇ ပဵၼ်ၽၢႆႇတၢင်းတႂ်ႈ။ ႁူၵ်း သမၼရႁၢၼ်း ပုင်ႇၼႃႈၼၼ်ႉပဵၼ် ဢုပရိမႃႇ ပဵၼ်ၽၢႆႇတၢင်းၼိူဝ်။ ၼိုင်ႈ ၼႃႈတီႈပိူဝ်ႈပတိပတ်ႉတေႃႇၽၢႆႇတၢင်းၼႃႈ။ ၶႁပတိပုတ်ႉ ၽၢႆႇတၢင်းၼႃႈၼၼ်ႉပဵၼ် မႃႇတႃႇပိတႃႇ ဢၼ်လုၵ်ႈလၢင်းထုၵ်ႇလီပတိပတ်ႉတူၺ်းထိုင် ၼႂ်းထႃႇၼႁႃႈပိူင်။ ၼိုင်ႈ ၶဝ်လဵင်ႉႁဝ်းမႃးယဝ်ႉ ႁဝ်းၶိုၼ်းလဵင်ႉၶဝ်တွပ်ႇတႅၼ်း။ သွင် ပုတ်ႈတိၼ်တၢင်ႇမိုဝ်း ပုတ်ႈႁဵတ်းၼႃႈၵၢၼ်။ သၢမ် ပတိပတ်ႉလီတေႃႇၵူၼ်းၼႂ်းမုင်းႁေႃႁိူၼ်း။ သီႇ ပတိပတ်ႉႁဵတ်းပဵၼ်လုၵ်ႈလၢင်းလီ။ ႁႃႈ မိူဝ်ႈၶဝ်လပ်းတႃလိုမ်းမိူင်းၵႂႃႇယဝ်ႉ ႁဝ်းၸင်ႇႁဵတ်းထၵ်ႉသိၼႃႇတႃႇၼ သူင်ႇထိုင်ပၼ်။ ၶႁပတိပုတ်ႉ ၽၢႆႇတၢင်းၼႃႈၼၼ်ႉပဵၼ် မႃႇတႃႇပိတႃႇ ဢၼ်လုၵ်ႈလၢင်းပတိပတ်ႉတူၺ်းထိုင် တေႃႇလူၺ်ႈထႃႇၼႁႃႈပိူင် ၼင်ႇၸိူဝ်းၼႆႉယဝ်ႉ။ ထုၵ်ႇလီတူၺ်းထိုင်လုၵ်ႈလၢင်း လူၺ်ႈထႃႇၼႁႃႈပိူင်ၸိူဝ်းၼႆႉ။ ၼိုင်ႈ ဢမ်ႇပွင်သၢင်ႈဝူတ်ႈၵၢမ်ႇ။ သွင် တင်ႈၸႂ်ယူႇၼႂ်းတၢင်းလီ။ သၢမ် ႁဵၼ်းႁူႉလွင်ႈသိၼ်ထမ်း။ သီႇ ႁႂ်ႈမီးၵူႈႁူမ်ၸၢတ်ႈပၢၼ် ၸွမ်းၼင်ႇဢၼ်ၵိုင်ႇထိူဝ်ႈ။ ႁႃႈ မွပ်ႈဢၢပ်ႈပၼ်ၶူဝ်းၶွင်ႁိူၼ်းယေး ၸွမ်းၶၢဝ်းယၢမ်း။ မိူဝ်ႈပဵၼ်ၸိူင်ႉၼႆယဝ်ႉ ၽၢႆႇတၢင်းၼႃႈၼၼ်ႉပဵၼ်ဢၼ်ဝႃႈ ၵုလပုတ်ႉၼၼ်ႉပိၵ်ႉဝႆႉယဝ်ႉ ပဵၼ်ၽၢႆႇဢၼ်လွတ်ႈၽေးယဝ်ႉ ဢမ်ႇမီးၽေးၶဵၼ်ယဝ်ႉ။ သွင် ၼႃႈတီႈပိူဝ်ႈပတိပတ်ႉတေႃႇၽၢႆႇတၢင်းၶႂႃ။ ၶႁပတိပုတ်ႉ ၽၢႆႇတၢင်းၶႂႃၼၼ်ႉပဵၼ် သြႃႇသမႃး ဢၼ်တပႄးထုၵ်ႇလီပတိပတ်ႉတေႃႇလူၺ်ႈထႃႇၼႁႃႈပိူင် ၼင်ႇၸိူဝ်းၼႆႉ။ ၼိုင်ႈ လူၺ်ႈၵၢၼ်လုၵ်ႉၶိုၼ်ႈႁပ်ႉ။ သွင် လူၺ်ႈၵၢၼ်ၶဝ်ႈၸူးပိူဝ်ႈတႃႇႁပ်ႉၸႂ်ႉ။ သၢမ် လူၺ်ႈၵၢၼ်ယုမ်ႇယမ်ၼပ်ႉထိုဝ်။ သီႇ လူၺ်ႈၵၢၼ်ပႂ်ႉႁပ်ႉၸႂ်ႉ။ ႁႃႈ လူၺ်ႈၵၢၼ်ၶတ်းၸႂ်ႁဵၼ်းသွၼ်။ ၶႁပတိပုတ်ႉ ၽၢႆႇၶႂႃၼၼ်ႉပဵၼ် သြႃႇသမႃး ဢၼ်တပႄးပတိပတ်ႉတေႃႇလူၺ်ႈထႃႇၼႁႃႈပိူင်ယဝ်ႉ။ ထုၵ်ႇလီတူၺ်းထိုင်တပႄးလူၺ်ႈလွင်ႈႁႃႈပိူင် ၼင်ႇၸိူဝ်းၼႆႉ။ ၼိုင်ႈ ၸီႉၼႄလွင်ႈလီ။ သွင် သွၼ်ပၼ်လွင်ႈလီ။ သၢမ် မွၵ်ႇသိလပဝိတ်ႉထယႃးပၼ်။ သီႇ ႁဵတ်းႁႂ်ႈပဵၼ်တီႈႁူႉၸၵ်းၼႂ်းမူႇမိတ်ႉသႁႃႇယႃႉ။ ႁႃႈ တူၺ်းထိုင်လူလွမ်ၼႂ်းၵူႈလွင်ႈ။ မိူဝ်ႈပဵၼ်ၸိူင်ႉၼင်ႇၼႆယဝ်ႉ ၽၢႆႇတၢင်းၶႂႃၼၼ်ႉပဵၼ်ဢၼ်ဝႃႈ ၵုလပုတ်ႉၼၼ်ႉပိၵ်ႉဝႆႉယဝ်ႉ ပဵၼ်ၽၢႆႇဢၼ်လွတ်ႈၽေးယဝ်ႉ ဢမ်ႇမီးၽေးၶဵၼ်ယဝ်ႉ။ သၢမ် ၼႃႈတီႈပိူဝ်ႈပတိပတ်ႉတေႃႇၽၢႆႇတၢင်းလင်။ ၶႁပတိပုတ်ႉ ၽၢႆႇတၢင်းလင်ၼၼ်ႉပဵၼ်ၼၢင်းမေး ဢၼ်ၸဝ်ႈၽူဝ်ထုၵ်ႇလီပတိပတ်ႉတေႃႇလူၺ်ႈထႃႇၼႁႃႈပိူင်ၸိူဝ်းၼႆႉ။ ၼိုင်ႈ ယုၵ်ႉယွင်ႈၼၢင်းမေး။ သွင် ဢမ်ႇပႅင်းၸင်းၼၢင်းမေး။ သၢမ် ဢမ်ႇၼွၵ်ႈၸႂ်ၼၢင်းမေး။ သီႇ မႅင်ႇၼႃႈတီႈပဵၼ်ယႂ်ႇ ႁႂ်ႈၼၢင်းမေးပဵၼ်ၽူႈလုမ်းလႃးၶူဝ်းၶွင်။ ႁႃႈ မႅင်ႇပၼ်ၼၢင်းမေး ႁႂ်ႈလႆႈမီးၶွင်ႁွႆႈတိုဝ်း။ ၶႁပတိပုတ်ႉ ၽၢႆႇတၢင်းလင်ၼၼ်ႉ ပဵၼ်ၼၢင်းမေး။ ဢၼ်ၸဝ်ႈၽူဝ်ပတိပတ်ႉလူၺ်ႈထႃႇၼႁႃႈပိူင်ၼႆႉယဝ်ႉ ထုၵ်ႇလီတူၺ်းထိုင်ၸဝ်ႈၽူဝ်ၶိုၼ်း လူၺ်ႈထႃႇၼႁႃႈပိူင် ၼင်ႇၸိူဝ်းၼႆႉ။ ၼိုင်ႈ ၸတ်းၸႅင်ႈၵၢၼ်ငၢၼ်းလီ။ သွင် ၸွႆႈလိူဝ်ၵူၼ်းႁိမ်းႁွမ်းလႄႈပီႈၼွင်ႉ။ သၢမ် ဢမ်ႇလၵ်ႉၼွၵ်ႈၸႂ်ၸဝ်ႈၽူဝ်။ သီႇ ၸွမ်းထိင်းသိမ်းၶူဝ်းၶွင်ဢၼ်မီးယူႇ။ ႁႃႈ မီးတၢင်းၶတ်းၸႂ်တႃႇၼႃႈႁိူၼ်း။ ၽၢႆႇတၢင်းလင်ၼၼ်ႉ ပဵၼ်ဢၼ်ဝႃႈ ၵုလပုတ်ႉၼၼ်ႉ ပိၵ်ႉဝႆႉယဝ်ႉ၊ ပဵၼ်ၽၢႆႇဢၼ်လွတ်ႈၽေးယဝ်ႉ၊ ဢမ်ႇမီးၽေးၶဵၼ်ယဝ်ႉ။ သီႇ ၼႃႈတီႈပိူဝ်ႈပတိပတ်ႉတေႃႇ ၽၢႆႇတၢင်းသၢႆႉ။ ၶႁပတိပုတ်ႉ ၽၢႆႇတၢင်းသၢႆႉၼၼ်ႉ ပဵၼ်မိတ်ႉသႁႃယႃႉ ဢူၺ်းၵေႃႉ။ ဢၼ်ၵုလပုတ်ႉထုၵ်ႇလီ ပတိပတ်ႉတေႃႇလူၺ်ႈထႃႇၼႁႃႈပိူင် မိူၼ်ၼင်ႇၸိူဝ်းၼႆႉ။ ၼိုင်ႈ လူၺ်ႈလွင်ႈယိုၼ်ႈမႅင်ႇ။ သွင် လူၺ်ႈလွင်ႈလၢတ်ႈၸႃဢွၼ်ႇဝၢၼ်။ သၢမ် လူၺ်ႈလွင်ႈပၼ်ၽွၼ်းလီတေႃႇၵၼ်။ သီႇ လူၺ်ႈလွင်ႈၽဵင်ႇပဵင်း။ ႁႃႈ လူၺ်ႈဢမ်ႇလၢတ်ႈဢမ်ႇႁဵတ်း လွင်ႈဢၼ်ၸၢင်ႈတႅၵ်ႇယၢႆႈၵၼ်။ ၶႁပတိပုတ်ႉ ၽၢႆႇသၢႆႉၼၼ်ႉ ပဵၼ်မိတ်ႉသႁႃယႃႉ ဢူၺ်းလီ ဢၼ်ၵုလပုတ်ႉ ပတိပတ်ႉတေႃႇလူၺ်ႈထႃႇၼႁႃႈပိူင်ယဝ်ႉ ထုၵ်ႇလီတူၺ်းထိုင်ၵုလပုတ်ႉ လူၺ်ႈထႃႇၼႁႃႈပိူင် ၼင်ႇၸိူဝ်းၼႆႉ။ ၼိုင်ႈ တူၺ်းထိုင်မိတ်ႉသႁႃယႃႉ ဢူၺ်းၵေႃႉလီ မိူဝ်ႈလူင်လိုမ်း။ သွင် တူၺ်းလွမ်ပၼ်ၶူဝ်းၶွင် မိတ်ႉသႁႃယႃႉ ဢူၺ်းၵေႃႉ မိူဝ်ႈလူင်လိုမ်း။ သၢမ် ပဵၼ်တီႈပိုင်ႈဢိင်ၶွင် မိတ်ႉသႁႃယႃႉ ဢူၺ်းၵေႃႉ မိူဝ်ႈမီးၽေး။ သီႇ ဢမ်ႇပွႆႇပႅတ်ႈ မိတ်ႉသႁႃယႃႉ ဢူၺ်းၵေႃႉ မိူဝ်ႈထူပ်းၽေး။ ႁႃႈ ၼပ်ႉထိုဝ်ၼႂ်းမူႇပီႈၼွင်ႉၶွင် မိတ်ႉသႁႃယႃႉ ဢူၺ်းလီ။ မိူဝ်ႈပဵၼ်ၸိူင်ႉၼႆယဝ်ႉ ၽၢႆႇတၢင်းသၢႆႉၼၼ်ႉ ပဵၼ်ဢၼ်ဝႃႈ ၵုလပုတ်ႉၼၼ်ႉ ပိၵ်ႉၵၼ်ႈဝႆႉယဝ်ႉ၊ ပဵၼ်ၽၢႆႇဢၼ်လွတ်ႈၽေးယဝ်ႉ၊ ဢမ်ႇမီးၽေးၶဵၼ်ယဝ်ႉ။ ႁႃႈ ၼႃႈတီႈပိူဝ်ႈပတိပတ်ႉတေႃႇ ၽၢႆႇတၢင်းတႂ်ႈ။ ၶႁပတိပုတ်ႉ ၽၢႆႇတၢင်းတႂ်ႈၼၼ်ႉ ပဵၼ်လုၵ်ႈၼွင်ႉတပႄး ၵူၼ်းႁဵတ်းၵၢၼ် ဢၼ်ပေႃႈလဵင်ႉ ထုၵ်ႇလီပတိပတ်ႉတေႃႇလူၺ်ႈထႃႇၼႁႃႈပိူင် ၼင်ႇၸိူဝ်းၼႆႉ။ ၼိုင်ႈ လွင်ႈႁဵတ်းၵၢၼ်ၸွမ်းဢဵၼ်ႁႅင်း။ သွင် လဵင်ႉၶဝ်ႈလီၽၵ်းဝၢၼ်လႄႈ သူးတွၼ်ႈ။ သၢမ် လွင်ႈယူတ်းယႃပၢႆးယူႇလီ မိူဝ်ႈမီးတၢင်းပဵၼ်။ သီႇ လွင်ႈမႅင်ႇပၼ်တၢင်းၵိၼ်ဢၼ်လီဢၼ်ဝၢၼ်။ ႁႃႈ ႁႂ်ႈမီးလွင်ႈလွတ်ႈလႅဝ်း။ ၶႁပတိပုတ်ႉ ၽၢႆႇတၢင်းတႂ်ႈၼၼ်ႉ ပဵၼ်လုၵ်ႈၼွင်ႉတပႄး ၵူၼ်းႁဵတ်းၵၢၼ် ဢၼ်ပေႃႈလဵင်ႉပတိပတ်ႉတေႃႇလူၺ်ႈထႃႇၼႁႃႈပိူင်ယဝ်ႉ ထုၵ်ႇလီၵမ်ႉထႅမ်ပေႃႈလဵင်ႉႁႃႈပိူင် ၼင်ႇၸိူဝ်းၼႆႉ။ ၼိုင်ႈ ပဵၼ်ၽူႈလုၵ်ႈႁဵတ်းၵၢၼ်ဢွၼ်တၢင်းပေႃႈလဵင်ႉ။ သွင် လိုဝ်ႈၵၢၼ်ဝၢႆးလင်ပေႃႈလဵင်ႉ။ သၢမ် ယိပ်းဢဝ်ၶွင်ဢၼ်ပေႃႈလဵင်ႉမႅင်ႇပၼ်။ သီႇ တင်ႈၸႂ်ႁဵတ်းၵၢၼ်။ ႁႃႈ ႁဵတ်းသၢင်ႈႁႂ်ႈပေႃႈလဵင်ႉမီးၸိုဝ်ႈသဵင်လိုဝ်းလင်။ မိူဝ်ႈပဵၼ်ၸိူင်ႉၼႆယဝ်ႉ ၽၢႆႇပႃႈတႂ်ႈၼၼ်ႉ ပဵၼ်ဢၼ်ဝႃႈ ၵုလပုတ်ႉၼၼ်ႉ ပိၵ်ႉၵၼ်ႈဝႆႉယဝ်ႉ၊ ပဵၼ်ၽၢႆႇဢၼ်လွတ်ႈၽေးယဝ်ႉ၊ ဢမ်ႇမီးၽေးၶဵၼ်ယဝ်ႉ။ ႁူၵ်း ၼႃႈတီႈပိူဝ်ႈပတိပတ်ႉတေႃႇ ၽၢႆႇတၢင်းၼိူဝ်။ ၶႁပတိပုတ်ႉ ၽၢႆႇတၢင်းၼိူဝ်ၼၼ်ႉ ပဵၼ်သမၼရႁၢၼ်း ဢၼ်ၵုလပုတ်ႉ ထုၵ်ႇလီပတိပတ်ႉတေႃႇလူၺ်ႈထႃႇၼႁႃႈပိူင် ၼင်ႇၸိူဝ်းၼႆႉ။ ၼိုင်ႈ ၵၢၼ်မဵတ်ႉတႃႇၵႃႇယၵမ်ႇ။ သွင် ၵၢၼ်မဵတ်ႉတႃႇဝၸီႇၵမ်ႇ။ သၢမ် ၵၢၼ်မဵတ်ႉတႃႇမၼေႃးၵမ်ႇ။ သီႇ ဢမ်ႇပိၵ်ႉၽၵ်းတူ ယိၼ်းလီႁပ်ႉတွၼ်ႈ။ ႁႃႈ ၵၢပ်ႈလူႇဢႃႇမိသတႃႇၼ။ ၶႁပတိပုတ်ႉ ၽၢႆႇတၢင်းၼိူဝ်ၼၼ်ႉ ပဵၼ်သမၼရႁၢၼ်း ဢၼ်ၵုလပုတ်ႉ ပတိပတ်ႉတေႃႇလူၺ်ႈထႃႇၼႁႃႈပိူင်ယဝ်ႉ ထုၵ်ႇလီတူၺ်းထိုင်ၵူႈလုၵ်ႈၵူႈလူၺ်ႈထႃႇၼႁူၵ်းပိူင် ၼင်ႇၸိူဝ်းၼႆႉ။ ၼိုင်ႈ ဢမ်ႇၵေႃႇဝူတ်ႈၵၢမ်ႇ။ သွင် ႁႂ်ႈတင်ႈယူႇၼႂ်းတၢင်းလီ။ သၢမ် မီးၼမ်ႉၸႂ်ဢၼ်လီငၢမ်း။ သီႇ ႁႂ်ႈထွမ်ႇလွင်ႈဢၼ်ဢမ်ႇယၢမ်ႈထွမ်ႇ။ ႁႃႈ ႁဵတ်းႁႂ်ႈလွင်ႈလႆႈထွမ်ႇငိၼ်းၼၼ်ႉ ၸႅင်ႈလႅင်းလီၶိုၼ်ႈ။ ႁူၵ်း မွၵ်ႇလၢတ်ႈတၢင်းလီပၼ်။ မိူဝ်ႈပဵၼ်ၸိူင်ႉၼင်ႇၼႆယဝ်ႉ ၽၢႆႇတၢင်းၼိူဝ်ၼၼ်ႉ ပဵၼ်ဢၼ်ဝႃႈ ၵုလပုတ်ႈၼၼ်ႉ ပိတ်းၵၼ်ဝႆႉယဝ်ႉ၊ ပဵၼ်ၽၢႆႇဢၼ်လွတ်ႈၽေးယဝ်ႉ၊ ဢမ်ႇမီးၽေးၶဵၼ်ယဝ်ႉ။